မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 26 လိူၼ်ထူၼ်ႈ 8 ပီ 2026 ႁဝ်းၶႃႈမႃးၶူပ်းထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တေဢဝ်လွင်ႈတၢင်းဝတ်းဝႆႉ မႃးလၢတ်ႈၸွမ်းဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်ၶၢဝ်ႇ ဢၼ်လိုဝ်းလင်ဝႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ် ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လၢႆလၢႆၽၢႆႇ ဢွၼ်ၵၼ်လူင်းၵူတ်ႇထတ်း တီႈဢမ်းၽိူဝ်းၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ ဢၼ်ပဵၼ်ၶၢဝ်ႇလင် ဢၼ်မႃးႁႅင်းၼႃႇတႄႉၵေႃႈ တေပဵၼ်လွင်ႈဝႂ် 10 ပီၶႃႈၼေႃႈ။ လွင်ႈဝတ်းဝႂ် 10 ပီၼႆႉ မိူဝ်ႈလၢႆပီပူၼ်ႉမႃးၵေႃႈ တေမီး ပီႈၼွင်ႉၸိူဝ်းဢၼ်မႃးယူႇၼႂ်းမိူင်းထႆးၼႆႉ လၢႆလၢႆၸၢဝ်းၶိူဝ်းၶႃႈၼေႃႈ လႆႈဝႂ် 10 ပီၵႂႃႇ တင်းၼမ်တင်းလၢႆ။ ၵေႃႈၼႆ လွင်ႈဝႂ် 10 ပီၼႆႉၵေႃႈ မၼ်းလုၵ်ႉဢဝ်တီႈ ပၼ်ႁႃမၼ်းၵေႃႈ တေၸႃႉလုၵ်ႉဢဝ်တီႈ ၵႅင်ႉၶေႃးသဵၼ်ႇတိူဝ်ႇၶဝ်မႃးၼႃႇၶႃႈၼေႃႈ ၶႄႇၶဝ်။ ၵေႃႈၼႆ ၶႄႇၶဝ်ၼႆႉ ၸႂ်ႉငိုၼ်းၼႆႉ သဵင်ႈငိုၼ်းသေႁဵတ်း ၵေႃႈၼႆ မိူၼ်ၸိူင်ႉၼင်ႇ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈငိုၼ်းသေလႄႈ ႁဵတ်းပၼ်။ ၵေႃႈၼႆ ဢၼ်ပိူၼ်ႈၸိူဝ်းမီးသုၼ်ႇ လူဝ်ႇလႆႈတႄႉတႄႉၼၼ်ႉ ပိူၼ်ႈသမ်ႉဢမ်ႇလႆႈ။ မိူၼ်ၸိူင်ႉၼင်ႇ ၵူၼ်းၸူၼ်ၽဝ်ႇၼေႃႈ ၵူၼ်းၸၢဝ်းၶိူဝ်း ဢၼ်ဢမ်ႇၸႂ်ႈၶႄႇၼႃႇၶႃႈၼေႃႈ ဢၼ်ပိူၼ်ႈယူႇၼႂ်းပိုၼ်ႉတီႈတႄႉတႄႉၼၼ်ႉ ပိူၼ်ႈသမ်ႉဢမ်ႇလႆႈၼႆ။ ၵေႃႈၼႆ ၶႄႇၸိူဝ်းၼႆႉ သမ်ႉမီးငိုၼ်းၼေႃႈ ယႃႇ ဢမ်ႇၸႂ်ႈၶႄႇၵေႃႈၼေႃႈ တေပႃးလႆႈလၢႆလၢႆၸၢဝ်းၶိူဝ်း ၸိူဝ်းဢၼ်လႆႈၵႂႃႇ။ ၵေႃႈၼႆလႄႈ ပေႃးဝႃႈ ႁဵတ်းသင်လႄႈ ၶႄႇၼႆႉ သမ်ႉလႆႈလႃႇ တင်းတင်းတီႈၶႄႇၼႆႉ ပဵၼ်ၵူၼ်းတီႈမီးၸိူဝ်ႉၸၢတ်ႈ မီးဝၢၼ်ႈမိူင်း။ ဝတ်းဝႂ် 10 ပီၼႆႉ မၼ်းႁဵတ်းပၼ်တွၼ်ႈတႃႇၵူၼ်းတီႈဢၼ်ဢမ်ႇမီးၸိူဝ်ႉၸၢတ်ႈ ဢၼ်ဢမ်ႇမီးဝၢၼ်ႈမိူင်းၼၼ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ၵူၼ်းဢၼ်ယူႇၼႂ်းမိူင်းထႆးၼႆႉမႃးႁိုင်ၼႆႉ ဢမ်ႇၼၼ်ၵေႃႈ ပၢႆႈမႃးသေ မႃးယူႇဝႆႉႁိုင်ၼႆႉ ၸိူဝ်းၼႆႉ ပိူၼ်ႈတေႁဵတ်းပၼ်ၵူၼ်းၸိူဝ်းၼၼ်ႉၼၼ်ႉၶႃႈၼေႃႈ။ ၵမ်းၼႆႉ လွင်ႈဝတ်းဝႂ် 10 ပီၼႆႉ မၼ်းလင်မႃးၼႆႉ ယွၼ်ႉပိူဝ်ႈၶဝ်ႁဵတ်းဢွၵ်ႇၼမ်ၼႃႇလႃႇၶႃႈၼေႃႈ။ ပေႃးမႃးတူၺ်း မိူၼ်ၸိူင်ႉၼင်ႇတီႈ ၸႆးပရႃးၵၢၼ်းၼႆႉ မိူဝ်ႈလဵဝ်ၼႆႉၶႃႈၼေႃႈ။ ပေႃးၸႆးပရႃးၵၢၼ်းၼႆႉ ၸိုင်ၵေႃႈ မၼ်းတေၺႃး ပီႈၼွင်ႉၵူၼ်းတႆးႁဝ်းၶႃႈၵႂႃႇ တင်းၼမ်တႄႉတႄႉဝႃႈၼေႃႈ။ တီႈၼႆႈၼႆႉ ၶဝ်မႃးၸႅတ်ႈ မိူဝ်ႈဝႃးမႃးမိူဝ်ႈၼႆႉၼႆႉ တီႈဢမ်းၽိူဝ်းၸႆးပရႃးၵၢၼ်း တီႈလဵဝ်ဝႆႉၶႃႈၼေႃႈ။ လႆႈၵႂႃႇ ဝႂ်ဢၼ်ၶဝ်ႁဵတ်းဢွၵ်ႇမႃးၼႆႉ ဢၼ်ဢမ်ႇမႅၼ်ႈၸွမ်းပၵ်းပိူင် ဢၼ်လႆႈၸၢႆႇငိုၼ်းသေ ႁဵတ်းဢွၵ်ႇမႃးၼႆႉၼႆႉ တေမီးယူႇ 5,044 ၵေႃႉၵမ်းလဵဝ်ၶႃႈၼေႃႈ။ တီႈဢမ်းၽိူဝ်းၸႆးပရႃးၵၢၼ်း ဢမ်းၽိူဝ်းၸႆးပရႃးၵၢၼ်း တီႈၵဵင်းမႆႇၼၼ်ႉၶႃႈၼေႃႈ။ တီႈၸႄႈတွၼ်ႈၵဵင်းမႆႇၶႃႈၼေႃႈ။ တီႈဢမ်းၽိူဝ်းၸႆးပရႃးၵၢၼ်းၼႃႇ ဢမ်းၽိူဝ်းၸႆးပရႃးၵၢၼ်းၼႆႉ ဢမ်းၽိူဝ်းၽၢင်ၼႃႇ။ ၵမ်းၼႆႉ ၶဝ်တေလူင်းၵႂႃႇလၢႆလၢႆပိုၼ်ႉတီႈသေ ၵႂႃႇၵူတ်ႇထတ်း ၸွပ်ႇသွၵ်ႈ။ ၵမ်းၼႆႉ ၶဝ်ၵေႃႈၺွပ်းလႆႈပႃး မိူၼ်ၸိူင်ႉၼင်ႇ ဢၼ်ၶဝ်ႈၼႂ်းႁိူၼ်းၼႆႉ ပဵၼ်ၵူၼ်းၵေႃႉလႂ်လၢႆလၢႆၼႆ မိူၼ်ၸိူင်ႉၼင်ႇဝႃႈ ၶဝ်ႈၼႂ်းထပဵၼ်းဝၢၼ်ႈၼၼ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၽူႈယႂ်ႇဝၢၼ်ႈၼႆႉ ဢၼ်ႁပ်ႉႁူႉၸွမ်း ၵမ်းၼႆႉ မိူၼ်ၸိူင်ႉၼင်ႇ ၵူၼ်းဝၢၼ်ႈ ဢၼ်ႁပ်ႉဢဝ်သႂ်ႇၼႂ်းႁိူၼ်းၶဝ်ၼေႃႈ ဝႂ်ထပဵၼ်းဝၢၼ်ႈၶဝ်။ ၵမ်းၼႆႉ ၼႂ်းၽူႈၵဵဝ်ႇၶွင်ႈ ၼႂ်းဢမ်းၽိူဝ်း ၸိူဝ်းၼႆႉ ၸဝ်ႈၼႃႈတီႈတမ်းရူတ်ႇၶဝ် ၺွပ်းပႃးမူတ်းယဝ်ႉၶႃႈၼေႃႈ တီႈၸႆးပရႃးၵၢၼ်းၶႃႈၼေႃႈ။ တီႈၼႆႈၼႆႉ ၵူဝ်မၼ်းၸၢင်ႈတုမ်ႉတိူဝ်ႉတေႃႇပႃး ပီႈၼွင်ႉတႆးႁဝ်း ၸိူဝ်းဢၼ်လႆႈၵႂႃႇႁဵတ်းၸိူဝ်းၼႆႉ ၵေႃႈလူဝ်ႇမေႃၾၢင်ႉၵၼ်ၼၼ်ႉၶႃႈၼေႃႈ။ ၼၼ်ႉတႄႉၵေႃႈ ၶဝ်မႃးပၼ်ၾၢင်ႉၼၼ်ႉၵူၺ်း။ ဢၼ်ႁဵတ်းလႆႈမႃးလူၺ်ႈ ဢဝ်ငိုၼ်းသေ သိုဝ်ႉလႆႈမႃးၵေႃႈလီ ဢမ်ႇလႆႈဢဝ်ငိုၼ်းသေ လႆႈမႃးၵေႃႈလီၼႆႉ ပေႃးဢမ်ႇလႆႈငိုၼ်းသေ ဢဝ်လႆႈမႃးတႄႉၵေႃႈ မၼ်းၵေႃႈတေပဵၼ် ငဝ်းလၢႆးတီႈလီယူႇ။ ၵူၺ်းၵႃႈ ပေႃးဢၼ်ၸိူဝ်းဢၼ်လႆႈႁူႉတူဝ်ဝႃႈ ဢဝ်ငိုၼ်းသေလႆႈမႃးၼၼ်ႉတႄႉ မၼ်းတေၸၢင်ႈမီးပၼ်ႁႃ ၼႂ်းၽၢႆႇတၢင်းၼႃႈၼေႃႈ ၼႂ်းတၢင်းၼႃႈၼႆႉ။ ယွၼ်ႉၼၼ်လႄႈ ဢၼ်ႁဝ်းၶႃႈၶႂ်ႈမႃးလၢတ်ႈၼႆႉ ၸိူင်ႉႁိုဝ်လႃႇၼႆ မၢင်ၵေႃႉၼႆႉ မၼ်းၵေႃႈပိုတ်ႇထၼႃးၶၢၼ်းၼႆႉ သင်ဝႃႈၸိူင်ႉၼၼ်ၼၼ်ႉၶႃႈၼေႃႈ။ ပေႃးဝႃႈဝႂ်ၼႆႉ မၼ်းယၢၼ်ႇတူႉၵႂႃႇႁိုဝ် သင်ႁိုဝ်ၼႆ ၵူဝ်မၼ်းမီးလွင်ႈတုမ်ႉတိူဝ်ႉၼၼ်ႉၶႃႈၼေႃႈ။ ငိုၼ်းၸိူဝ်းၼႆႉၵေႃႈ ထုၵ်ႇလီၾၢင်ႉသတိၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈၵႂႃႇတႃႈပႆတၢင်းၼႆႉ ပေႃးဝႃႈပိူၼ်ႈၸႅတ်ႈမႃးတီႈ ပိူၼ်ႈဢမ်ႇၸမ်ပဵၼ် ၼႂ်းၶၢဝ်းယၢမ်းမိူဝ်ႈလဵဝ်ၵေႃႈ ႁဝ်းဝႃႈၼေႃႈ တၢင်းၼႃႈၵေႃႈ တေလီၶိုၼ်းယူႇ။ ပေႃးဝႃႈမၼ်းဢမ်ႇၸမ်ပဵၼ် ဢဝ်ၶၢဝ်းတၢင်းၵႆဝႃႈၸိူင်ႉၼႆ ထုၵ်ႇလီၾၢင်ႉၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၶၢဝ်ႇ မႅၼ်ႈၽွင်းမၼ်းလင်ႁႅင်းၼႃႇၶႃႈၼေႃႈ။ ၸဝ်ႈၼႃႈတီႈၵေႃႈ ပေႃးဝႃႈၶဝ်ၵႂႃႇတူၺ်းႁၼ်မၼ်း ဝႂ် 10 ပီၼႆႉ မၼ်းတေၵူတ်ႇထတ်းႁၢဝ်ႈႁႅင်းၼၼ်ႉၶႃႈၼေႃႈ။ ယဝ်ႉၵေႃႈ တေထၢမ်တီႈၵႂႃႇတီႈမႃး ယဝ်ႉၵေႃႈ ထၢမ်တီႈယူႇႁဝ်းၼေႃႈ။ မၢင်ၵေႃႉၼႆႉ ပေႃး မၼ်းလႆႈယူႇၸွမ်းပေႃႈလဵင်ႉၼၼ်ႉၼေႃႈ၊ မၼ်းလႆႈယူႇၸွမ်းပေႃႈလဵင်ႉ ယဝ်ႉၵေႃႈ ဢမ်ႇလႆႈယူႇၸွမ်းၼႂ်းပိုၼ်ႉတီႈ ဢမ်ႇႁူႉၸၵ်းၶိင်းၵၢင်ႉၶိင်းၵႄႇမၼ်းတႄႉတႄႉ ၵေႃႈဢွၵ်ႇတႃႈဢွၵ်ႇတၢင်းၵၼ်ၼႆ ၸိူင်ႉၼႆၵေႃႈ ၵူဝ်ၸၢင်ႈထူပ်းၺႃးၸွမ်းတႃႈၸွမ်းတၢင်းသေ ၵူတ်ႇထတ်းႁၢဝ်ႈႁႅင်း။ ႁဝ်းဢမ်ႇလၢတ်ႈ မၢင်ၵေႃႉၼႆႉ မၼ်းတေဢမ်ႇလၢတ်ႈလႆႈၼၼ်ႉၶႃႈၼေႃႈ ဝႃႈ သူယူႇၸွမ်း ႁိူၼ်းလင်ၼႆႉလင်ၼႆႉႁႃႉ သူယူႇၸွမ်းၼႆႉ ပဵၼ်ၸိုဝ်ႈဝႃႈၸိူင်ႉၼႆၸိူင်ႉႁိုဝ် ၼၼ်ႉၵေႃႈ ပေႃႈၽူႈယႂ်ႇဝၢၼ်ႈသူၼႆႉ ၸိုဝ်ႈသင်ၼႆ ပေႃးႁဝ်းဢမ်ႇတွပ်ႇလႆႈၸိူင်ႉၼၼ်ၼႆ ပိူၼ်ႈၵေႃႈတေထၢင်ႇဢဝ်ဝႃႈ မၼ်းပဵၼ်ဝႂ်တီႈၸႂ်ႉငိုၼ်းသေလႆႈမႃး။ ယွၼ်ႉၼၼ်လႄႈ ၵူဝ် ဝတ်းဝႂ်ႁဝ်းၼႆႉတႄႉ လႆႈမႃးၼႃႇ ဢၼ်မၢၼ်ႇမႅၼ်ႈၸွမ်းၸိုဝ်ႈၸႂ်ႈဢဝ်တႄႉၼႆတႄႉၵေႃႈ တေပဵၼ်သင်ၼႃႇ။ မိူၼ်ၸိူင်ႉၼၼ် ပေႃးမၼ်းၶဝ်ႈၼႂ်းၵဵၼ်းဢၼ်တီႈဝႃႈ ၸႂ်ႉငိုၼ်းသိုဝ်ႉတၢင်းသေလႆႈမႃး ဢၼ်ဝႃႈၼၼ်ႉ ပေႃးႁဝ်းႁူႉဝႃႈမၼ်းလႆႈမႃးလွၵ်းလၢႆးၼႆၼႆႉ ႁဝ်းၵေႃႈထုၵ်ႇလီလႆႈဝၢင်းၽႅၼ်ဝႆႉၼႆၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်ၵၼ်ၵူၺ်းၼႆၶႃႈၼေႃႈ။ ဢမ်ႇလႆႈမႃးသေႃႇသူၼ်း ဢမ်ႇလႆႈမႃးယႃႉၵဝ်း ဢမ်ႇလႆႈမႃးလွၵ်ႇၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈမႃးပၼ်ၾၢင်ႉၵၼ်ၼႆ မွၵ်ႈၵႃႈၼၼ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၵဵဝ်ႇၶွင်ႈလွင်ႈဝတ်းဝႂ် 10 ပီ မိူဝ်ႈလဵဝ်ၼႆႉ ပိူၼ်ႈၸႅတ်ႈၵူႈဢမ်းၽိူဝ်းၼႆၶႃႈၼေႃႈ။ တေလူင်းၵႂႃႇၵူႈဢမ်းၽိူဝ်းၶႃႈၼေႃႈ။ ဢမ်ႇဝႃႈဢမ်းၽိူဝ်းမႄႈဢွၼ်ၼႆ ဢမ်ႇဝႃႈဢမ်းၽိူဝ်းလွႆသၵဵတ်းၼႆ ဢၼ်ပဵၼ်ၼႂ်းၵဵင်းမႆႇၼႃႇၶႃႈၼေႃႈ။ တၢင်ႇၸင်ႇဝတ်ႇၵေႃႈ တေမီးထႅင်ႈၼေႃႈ။ တၢင်ႇၸႄႈတွၼ်ႈၼၼ်ႉၼႆႉ မၼ်းၵေႃႈတေမီးထႅင်ႈၼေႃႈ။ မိူၼ်ၸိူင်ႉၼင်ႇ ဢၼ်တီႈမၼ်းၸွမ်းလႅၼ်လိၼ်ႁိုဝ်ၼႆ တၢင်းၵဵင်းမႆႇၼႆႉ တၢင်းၵဵင်းႁၢႆးၼႆႉ တၢင်းမႄႈႁွင်ႈသွၼ်ၼႆႉ တၢင်းၸင်ႇဝတ်ႇတၢၵ်ႇၼႆႉ ဢၼ်ၸမ်လႅၼ်လိၼ်ၵူႈၽၢႆႇၼႃႇၶႃႈၼေႃႈ။ ဢၼ်ၸိူဝ်းၼၼ်ႉတႄႉ မၼ်းတေၵႂႃႇၵမ်းဢမ်းၽိူဝ်း ဢမ်းၽိူဝ်းမၼ်းတေလူင်းၵႂႃႇၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၵဵင်းမႆႇၼႆႉၵေႃႈ လူင်းၶႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ ၵဵင်းမႆႇၼႆႉၵေႃႈ လူင်းၸႆးပရႃးၵၢၼ်းၼႆႉ ဢွၼ်တၢင်းမၼ်းၼေႃႈ။ ဢၼ်လူင်းႁၢဝ်ႈႁႅင်းဝႆႉ ၼႆႉတႄႉ ႁပ်ႉႁူႉမႃး 5,044 ၵေႃႉ တွၼ်ႈတႃႇၼႂ်းဢမ်းၽိူဝ်းၸႆးပရႃးၵၢၼ်းၵူၺ်းၼႆႉ ဢၼ်ၼၼ်ႉတႄႉၵေႃႈ ၸႅင်ႈလႅင်းယဝ်ႉဝႃႈ ဢၼ်ၼႆႉ မၼ်းတေမီးပၼ်ႁႃယဝ်ႉၼေႃႈ တၢင်းၼႃႈၶႃႈၼေႃႈ။ ၽႂ်ယူႇဝႆႉၼႂ်း 5,044 ၵေႃႉၼႆႉၵေႃႈ မၼ်းတေထူပ်းပၼ်ႁႃလွင်ႈဝတ်းဝႂ်ၼေႃႈ။ ၵမ်းၼႆႉ ဝတ်းဝႂ်ဢၼ်တီႈ ႁႅင်းၵၢၼ်ယၢၼ်မိူင်းၶႃႈ မီးယူႇ ၽၢတ်ႉသပွတ်ႉ ဝႃႈသင်ဝႃႈၸိူင်ႉၼႆၵေႃႈ လၢႆးမၼ်း ၶၼ်ႈတွၼ်ႈမၼ်းၵေႃႈ တေၼမ်မႃးၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၼႆႉ မီးဢွင်ႇလႅင်ၼႆႉ ႁႅင်းလႄႈၼႆႉ မီးဢွင်ႇလႅင်ၼႆႉ မႃးမိူင်းထႆးၼႆႉ မၼ်းမႃးယွၼ်းၼႆသင်လႃႇၼႆႉ ၼိုင်ႈၼႆႉ မၼ်းမႃးလွင်ႈဝတ်းလွင်ႈဝႂ်ၼႆႉၵေႃႈ မၼ်းၵေႃႈမႃးယွၼ်းဝႆႉပႃးၼၼ်ႉၼႃႇၼေႃႈ။ ယႃႇပေႁႂ်ႈ ၼင်ႇႁိုဝ်ၵူၼ်းၼႂ်းမိူင်းမၢၼ်ႈ မိူင်းတုမ်တူႉၼၼ်ႉ ၵူႈၵေႃႉၵေႃႉၼေႃႈ ပေႃးတေလႆႈသၢင်ႈၶွၼ်ႇမိူဝ်းတီႈမၢၼ်ႈၼႃႇ။ ပေႃးဝႃႈႁဵတ်းၵေႃႈ ႁႂ်ႈလႆႈမိူဝ်းႁဵတ်းတီႈမိူင်းမၢၼ်ႈၼႆႉ မၼ်းဝၢင်းၽႅၼ်ဝႆႉတူဝ်ၼႆႉၶႃႈ မီးဢွင်ႇလႅင်ၼႆႉၶႃႈၼေႃႈ မတ်ႉၶၢဝ်ဝႆႉၶွၼ်ႇၼၼ်ႉၶႃႈၼေႃႈ။ ယွၼ်ႉဝႃႈၸိူင်ႉၼႆ တင်းၸဝ်ႈၼႃႈတီႈထႆးၵေႃႈ ၵႃႈလႆႈပၼ်တၢင်းႁူမ်ႈမိုဝ်းၸွမ်းဢေႃႈ။ ၵမ်းၼႆႉၵေႃႈ လွင်ႈၵူတ်ႇထတ်းလၢႆၽၢႆႇၶႃႈၼေႃႈ။ ဢၼ်ၶဝ်ဝႆႉလမ်ႇလွင်ႈႁႅင်းၼႃႇတႄႉၵေႃႈ မၼ်းတေပဵၼ်ဝႂ် 10 ပီၼေႃႈ။ ဢၼ်ၼၼ်ႉတႄႉၵေႃႈ မၼ်းတေပဵၼ်ဝႂ် 10 ပီၼႆႉ တေဝႆႉလမ်ႇလွင်ႈႁႅင်း ယွၼ်ႉပိူဝ်ႈၼႆ ဝႂ် 10 ပီၼႆႉ ပေႃးဝႃႈမၼ်းမီးဝႂ် 10 ပီၼႆႉ မၼ်းၶဝ်ႈၶၢႆႇဢၼ်တီႈဝႃႈ บุคคลที่ไม่มีสถานะทางทะเบียน ၼႆၶႃႈၼေႃႈ။ မၼ်းၸိူင်ႉၵူၼ်းတီႈဝႃႈ ဢမ်ႇမီးတီႈယူႇ ၽူမ်ႇလမ်ၼဝ်း တူဝ်ၵဝ်ႇတႄႉတႄႉၼႆၶႃႈၼေႃႈ။ ၵေႃႈ တၢင်းမိူင်းထႆးဢွၵ်ႇပၼ် ဢၼ်ၼၼ်ႉၵေႃႈ ပွင်ႇဝႃႈပဵၼ်ၵူၼ်းမိူင်းထႆးၵႂႃႇၶိုင်ႈၼိုင်ႈယဝ်ႉ ၶိုင်ႈၼိုင်ႈယဝ်ႉၼၼ်ႉၶႃႈၼေႃႈ။ မၼ်းမီးၸိူဝ်ႉၸၢတ်ႈ မၼ်းမီးဝၢၼ်ႈမိူင်း ပဵၼ်ၵူၼ်းလၢႆးလၢတ်ႈလၢႆးသၼ်ၸၢတ်ႈၼႆၶႃႈၼေႃႈ။ ပဵၼ်ၵူၼ်းတီႈဢမ်ႇမီးၸိုင်ႈမိူင်း ယဝ်ႉၵေႃႈ ဢမ်ႇမီးၸိူဝ်ႉၸၢတ်ႈ ၵေႃႈမႃးယူႇမိူင်းထႆးႁိုင်ဢေႃႈ။ ၵေႃႈဢမ်ႇႁူႉဝႃႈ ၼင်ႇႁိုဝ်ၶဝ်တေ ၼင်ႇႁိုဝ်ၵူၼ်းၸိူဝ်းၼႆႉတေမီးသုၼ်ႇ ၶဝ်ၵေႃႈႁဵတ်းဢွၵ်ႇမႃးပၼ် บุคคลที่ไม่มีสถานะทางทะเบียน ၼႆ ၶဝ်တေႁဵတ်းဝတ်း 10 ပီၼႆႉဢွၵ်ႇမႃးပၼ်။ လုၼ်ႈဢွၼ်တၢင်းၵေႃႈ တေပဵၼ်ဝတ်းၶၢဝ် ဝတ်းၶဵဝ် ၶွပ်ႇလႅင်ၼၼ်ႉၶႃႈၼေႃႈ။ တၢမ်းလူင်းမႃးၵေႃႈ တေမီးဝတ်း 10 ပီၼၼ်ႉၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ ဢၼ်ပဵၼ်ပၼ်ႁႃတႄႉၵေႃႈ ပဵၼ်ဝတ်း 10 ပီ။ ၶဵဝ် ၶွပ်ႇလႅင်ၸိူဝ်းၼႆႉၵေႃႈ မီးပၼ်ႁႃၶႃႈ မၼ်းမႃးႁိုင်ၼႃႇ ပေႃးဝႃႈၶဵဝ် ၶွပ်ႇလႅင်ၼႆႉၵေႃႈ တွင်ႈမႃးယူႇ 20 ပီပၢႆၼၼ်ႉၶႃႈၼေႃႈ။ ဢၼ်ပဵၼ်ဝတ်း 10 ပီၼႆႉတႄႉၵေႃႈ ၶဝ်လႆႈၶူၼ်ႉၶိုၼ်း တေႃႇထိုင် 10 ပီယွၼ်ႉလင်ၼႆၼၼ်ႉၶႃႈၼေႃႈ။ ပေႃး 10 ပီယွၼ်ႉလင်ၼႆ ၽႂ်လၢႆလၢႆ ၼႂ်းဝူင်ႈၵၢင် ဢၼ်ႁဵတ်းမႃးၼႂ်းၶၢဝ်းတၢင်း 10 ပီ လႆႈလႆႈမႃးၼႆႉ ပႃးၽႂ်လၢႆလၢႆၼႆႉ မၼ်းၶဝ်လႆႈၶိုၼ်းၶူၼ်ႉၼႃႇ ဝႃႈၵူၼ်းၵေႃႉၼႆႉ မၼ်းလႆႈမႃးလူၺ်ႈလွင်ႈတၢင်းၸိူင်ႉႁိုဝ်ၼႆ။ ဢၼ်ၼႆႉၵေႃႈ တေပဵၼ်ပၼ်ႁႃၼိုင်ႈၼေႃႈ။ ဢၼ်ၼႆႉၵေႃႈ ဢဝ်မႃးလၢႆးငၢၼ်းပၼ်ပီႈၼွင်ႉၵူၼ်းမိူင်းတႆးႁဝ်းၼၼ်ႉၶႃႈၼေႃႈ။ ဢမ်ႇၸႂ်ႈဝႃႈ ႁႂ်ႈၸႂ်တူၵ်းၶႃႈၼေႃႈ။ ၵေႃႈႁႂ်ႈဝၢင်းၽႅၼ်မႃးၵႃႈၼၼ်ႉၵေႃႈ ဢမ်ႇၸႂ်ႈဝႃႈ ႁႂ်ႈၸႂ်တူၵ်း ဢမ်ႇၸႂ်ႈဝႃႈ မႃးလွၵ်ႇၶႃႈၼေႃႈ။ ယႃႇပေမႆႈၸႂ်ႁႅင်းၼႃႇ ၵူၼ်းၼၼ်ႉၶႃႈၼေႃႈ။ ၵေႃႈဝႃႈ ပေႃးႁဝ်းဢမ်ႇၸမ်ပဵၼ်ၼႃႇၼႃႇ ပေႃးဢမ်ႇလူၼႃႇၼႃႇ ဢလႃးၼႆႉ ယႃႇပေႁိပ်ႈၶၢမ်ႈဢမ်းၽိူဝ်းမၼ်းၼႃႇ ယႃႇပေႁိပ်ႈၶၢမ်ႈၸင်ႇဝတ်ႇမၼ်းၼႃႇ။ ပေႃးဝႃႈ ဢၼ်တီႈမီးၼႅဝ်းတၢင်း တီႈလႆႈၸႂ်ႉငိုၼ်းသိုဝ်ႉတၢင်းသေ လႆႈမႃးၼၼ်ႉၶႃႈၼေႃႈ။ ၵူၼ်းၸိူဝ်းၼၼ်ႉၼႃႇ ထုၵ်ႇလီၾၢင်ႉဝႆႉၼၼ်ႉၶႃႈၼေႃႈ။ ပိူဝ်ႈၵႂႃႇလႆႈ ပိူၼ်ႈတေၸႅတ်ႈႁႅင်းၼၼ်ႉၶႃႈၼေႃႈ။ ပေႃးၸႅတ်ႈႁႅင်းမႃး ထၢမ်ႁႃၸိုဝ်ႈၶိင်းၵၢင်ႉႁဝ်းၼႆႉ ထၢမ်ႁႃၸိုဝ်ႈၶိင်းႁဵင်ႁဝ်းၼႆႉ ၸိူဝ်းၼႆႉ ပေႃးႁဝ်းဢမ်ႇလၢတ်ႈလႆႈမႃးသင်သေ ၸိူဝ်းၼႆႉၼႆႉ မၼ်းၵေႃႈမီးၽိရုတ်ႉဢေႃႈၼေႃႈ။ မၼ်းၸင်ႇဝႃႈ မၼ်းမီးၼႅဝ်းတၢင်းမၼ်းၼေႃႈ။ မၼ်းပေႃးၶႂ်ႈၸိုဝ်ႈၸႂ်ႈဢဝ်ၼႆ ၶဝ်ၵေႃႈတေတဵၵ်းထႅင်ႈၼၼ်ႉၶႃႈၼေႃႈ။ ယူႇၼႂ်းမူႇဝၢၼ်ႈလႂ် ယူႇဝၢၼ်ႈလဵၵ်ႉထီႉလႂ် သင်သေ ၸိူဝ်းၼႆႉ ၶဝ်တေၸႅတ်ႈႁဝ်းမႃး။ ယွၼ်ႉၼၼ်လႄႈ ၸင်ႇဝႃႈ ဢၼ်ၸိူဝ်းၼႆႉ ၶႂ်ႈၽၢၵ်ႇၾၢင်ႉပၼ်ၵူၼ်းမိူင်းတႆးႁဝ်းၶႃႈၼေႃႈ။ ၼႆႉၵေႃႈ လၢတ်ႈဝႆႉၼႂ်းတီႈတၢၼ်ႇဢၼ်ၼႆႉၼႃႇ ဢၼ်ၼႆႉ မႂ်းယႃႇလၢမ်းၶၢတ်ႈဝႃႈတိၵ်းတိၵ်းလႄႈ ဢၢႆႈလူမ်းလူင် ဢၢႆႈတိုဝ်ႉဢၢႆႈတၢၼ်ႇ ဢၢႆႈဢွၵ်းဢေႃ မႂ်းၵေႃႈဢမ်ႇမီး ႁူမႂ်းၵေႃႈၼူၵ်ႇထႅင်ႈ။ မၼ်းပဵၼ်ၶၢဝ်ႇပဵၼ်တၢင်းၵၢၼ်ၼႃႇ ဢမ်ႇၸႂ်ႈၵဝ်လၢမ်းၶၢတ်ႈ ဢၼ်ၵဝ်ဝႃႈ လွင်ႈဝႂ် 10 ပီၼႆႉ မႂ်းၵေႃႈတူၺ်းၶၢဝ်ႇၵၼ်လႄႈၼႃႇ။ ၼႆႉၶဝ်ၾၢင်ႉၵၼ်ၼၼ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းမီးမိူၼ်ၸိူင်ႉၼင်ႇ ဢၼ်ပဵၼ်ၽူႈလူင်ႉလႅၼ်ႇၽၢႆႇပၢႆးမၢႆမီႈၶဝ်ၵေႃႈ ၶဝ်ႈၼႂ်းဢမ်းၽိူဝ်းလၢႆလၢႆတီႈၼၼ်ႉၶႃႈၼေႃႈ။ ဢမ်ႇဝႃႈတေပဵၼ်ဢမ်းၽိူဝ်းမႄႈတႅင်ၼႆႉၵေႃႈ မီးၶၢဝ်ႇမႃးၼႃႇ။ ဢမ်းၽိူဝ်းမႄႈတႅင်မီးၶၢဝ်ႇမႃးဝႃႈ ၶဝ်တေလူင်းၼႃႇ ၶဝ်တေလူင်းၼႆႉ ၵေႃႈၼႆဝႃႈ ၶဝ်လူင်းမႃးၼႆႉ ၶဝ်ၵေႃႈတေမႃးၽိုၼ်ႉတူၺ်းၶႃႈၼႃႇၼေႃႈ။ ဢေၵသၢၼ် လၵ်းထၢၼ်တင်းသဵင်ႈ တီႈႁဵတ်းမႃးၸိူဝ်းၼႆႉၼႃႇ ၵူၼ်းၵေႃႉၼႆႉ မၼ်းယူႇၼႂ်းပိုၼ်ႉတီႈယူႇတီႈႁၼ်ႈၼႆႉ ပိူၼ်ႈၵေႃႈတေထၢမ် ၵမ်ႇၼၼ်း ၽူႈယႂ်ႇဝၢၼ်ႈ တင်းသဵင်ႈၸိူဝ်းၼႆႉၼၼ်ႉၼႃႇၼေႃႈ။ ပေႃးဝႃႈမၼ်းတေပဵၼ်ပၼ်ႁႃမႃးၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ႁဝ်းမႃးၾၢင်ႉပၼ်ၵၼ်ၵူၺ်းၼၼ်ႉၶႃႈၼႃႇၼေႃႈ။ ၵမ်းၶႃႈ ပွၵ်ႈၵႂႃႇတီႈတၢၼ်ႇၼႆႉၵမ်းၶႃႈ။ ဢဝ်ပွၵ်ႈပႆလႄႈၶႃႈၼႃႇ။ ၶၢဝ်ႇၼွၵ်ႈမိူင်း ဢၼ်ၼၼ်ႉတႄႉၵေႃႈ တေပဵၼ်ၶၢဝ်ႇတၢင်းဢမေႇရိၵၢၼ်ႇလႄႈ ဢီႇရၢၼ်ႇၶႃႈၼေႃႈ။ ပီႈၼွင်ႉၶဝ်လၢတ်ႈဝႃႈ ဝတ်ႉႁူဝ်ပႅတ်ႇ တီႈပဵၼ်မႃးမႂ်ႇၼႆႉ ၶႃႈလူဝ်ႇဝႃႈႁိုဝ်ၽွင်ႈၶႃႈ ၸၢႆးၸွမ်ၶႃႈ။ လွင်ႈဝတ်ႉႁူဝ်ပႅတ်ႇ ဢၼ်ၼႆႉတႄႉ ၵေႃႈပႆႇငိၼ်းဝႃႈလၢႆးလႂ်ၶႃႈၼေႃႈ။ ဢၼ်ပိူၼ်ႈလၢတ်ႈထိုင်မိူဝ်ႈလဵဝ်ၼႆႉ ပိူၼ်ႈလၢတ်ႈလွင်ႈဝတ်ႉႁူဝ်သုၼ်ၼႆႉၶႃႈၼေႃႈ။ လၢတ်ႈဝတ်ႉႁူဝ်သုၼ်လႄႈ ဝတ်ႉ မၼ်းတေမီးသွင်ဢၼ်ၼေႃႈ။ ဝတ်ႉႁူဝ်သုၼ် မၢႆထိုင်ဝတ်ႉ 10 ပီၼႆႉၶႃႈၼေႃႈ။ ၵမ်းၼႆႉ မၼ်းတေမီးထႅင်ႈ ၶဝ်လၢတ်ႈၸွမ်းၼႆႉၵေႃႈ တေပဵၼ်လွင်ႈ ဝတ်ႉရႁတ်ႉၸီ ဝတ်ႉလဵၵ်ႈ 7 ၼေႃႈ မၢႆ 7 ဢၼ်တီႈဝႃႈ လုၵ်ႈလၢၼ်မႃးၸွမ်းပေႃႈမႄႈ ၵေႃႈမႃးႁဵတ်းဝႆႉ ဢၼ်ၼၼ်ႉၼႆႉ ပေႃးလႆႈဝႆႉလဵၵ်ႈ 7 ၼႆ မၼ်းတေလႆႈယူႇမိူင်းထႆးၵႂႃႇၶၢဝ်းယၢဝ်း ပေႃးဝႃႈမၼ်းၵိူတ်ႇလုၵ်ႈၵိူတ်ႇလၢၼ်မႃး ဝၼ်းတၢင်းၼႃႈ လုၵ်ႈမၼ်းၵေႃႈမီးသုၼ်ႇလႆႈဝႆႉထႆးၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉတႄႉ မၼ်းတေပိူၼ်ႈလၢတ်ႈသွင်မဵဝ်းၶႃႈၼေႃႈ။ လွင်ႈဢၼ်ဝႃႈ လွင်ႈလဵၵ်ႈ 6 ဝႃႈ လဵၵ်ႈ 8 ဝႃႈ ၸိူဝ်းၼၼ်ႉတႄႉ ပႆႇလူဝ်ႇၵႂႃႇသူၼ်ၸႂ်သင်ၶႃႈၼေႃႈ။ မိူဝ်ႈလဵဝ်ၼၼ်ႉတႄႉ ပေႃးဝႃႈလဵၵ်ႈ 6 လဵၵ်ႈ 6 လဵၵ်ႈ 8 ၼၼ်ႉတႄႉ မၼ်းပႆႇမီးပၼ်ႁႃသင် မိူဝ်ႈလဵဝ်ၼႆႉၼေႃႈ။ မၼ်းမီးပၼ်ႁႃတီႈဝႃႈ ၼၢႆးဢမ်းၽိူဝ်းပိူၼ်ႈပႆႇၶၢႆႉဢမ်းၽိူဝ်းဝႃႈၼၼ်ႉ ၸိူင်ႉဝႃႈ ႁဝ်းလုၵ်ႉယူႇဢမ်းၽိူဝ်းဝဵင်းႁႅင် ၶႂ်ႈၵႂႃႇၶၢႆႉသႂ်ႇဢမ်းၽိူဝ်း ၸႆးပရႃးၵၢၼ်းၼႆႉ ဢမ်းၽိူဝ်းၽၢင်ၼႆႉ ၸိူင်ႉၼၼ်တူၺ်း မၼ်းပႆႇလႆႈၼေႃႈ။ ပေႃးပဵၼ်ဝတ်ႉလဵၵ်ႈ 6 ပီႈၼွင်ႉၶဝ်ဝႃႈၼေႃႈ ဝတ်ႉလဵၵ်ႈ 6 လဵၵ်ႈ 8 ဢႃႉၼေႃႈ။ ၸိူင်ႉၼၼ်တႄႉ မၼ်းပႆႇၸၢင်ႈတူင်ႉၼေႃႈ မၼ်းတေယူႇၼႂ်းပိုၼ်း ယွၼ်ႉဝႆႉလိူၼ် ဝႆႉဢွၵ်ႇၶၢဝ်းတၢင်းဝႃႈသင်ဝႃႈ ၸိူင်ႉၼၼ်တႄႉ မၼ်းလႆႈမူတ်းဢႃႉၶႃႈၼေႃႈ။ ၸိူဝ်းဢၼ်ပဵၼ်မၢႆ 6 မၢႆ 8 ၼၼ်ႉတႄႉ မီးပၼ်ႁႃၶႃႈၼေႃႈ ပီႈၼွင်ႉၶဝ်ထၢမ်မႃးၼႃႇၶႃႈၼေႃႈ ပႆႇမီးပၼ်ႁႃလွင်ႈသင်။ ဢၼ်ပိူၼ်ႈထၢမ်ၼႆႉ ပိူၼ်ႈထၢမ်လွင်ႈမၢႆ 7 မၢႆ 0 ၼေႃႈ မၼ်းတိုၼ်း ပိူၼ်ႈတိုၵ်ႉထၢမ်လွင်ႈၼႆႉၵူၺ်း ပိူၼ်ႈတိုၵ်ႉၸွပ်ႇသွၵ်ႈလွင်ႈၼႆႉၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ တွပ်ႇပၼ်ပီႈၼွင်ႉၶဝ် တီႈထၢမ်မႃးလွင်ႈမၢႆလဵၵ်ႈ 8 ၼႃႇၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းလွင်ႈၶၢဝ်ႇၼွၵ်ႈမိူင်း။